လႆႈတူၺ်းလုၵ်ႈၵူဝ် ၵူၼ်းယၢမ်းၵမ်ႉလိၼ်လွၵ်ႇပွင် လႅတ်ႇပူၵ်းလႅတ်ႇႁွင်ႇ ယွင်ႈတူၺ်းလႄႈ ၶိင်းၼႆႉၶႄႇ ၽဝ်ႇမၼ်းယဵဝ်ႈလိူဝ်ၼႃႇပႃး။ မႃးဝူၼ်ႉတူၺ်း လွင်ႈဢၼ်ပေႃႈတၢင်းမႄႈ တေလဵင်ႉတၢင်းလုၵ်ႈလၢင်းၼိုင်ႈၵူၼ်း ၼိုင်ႈၵူၼ်းၼႆႉ မၼ်းၼႃႇမဝ်တေႃႇတေႃႇ ပေႃးလုၵ်ႈလၢင်းယဵဝ်ႈတၢင်းသၢႆႉ ပၢႆႈၶၢႆႉဢဝ်လုၵ်ႉၶိုၼ်း တဵမ်ၼွၼ်းမွႆႈတၢင်းၶႂႃ ပေႃးလုၵ်ႈလၢင်းယဵဝ်ႈတၢင်းသၢႆႉ ပၢႆႈၶၢႆႉဢဝ်လုၵ်ႉၶိုၼ်း တဵမ်ၼွၼ်းမွႆႈတၢင်းၶႂႃၼႆၼႆႉ။ ၵမ်းၼၼ်ႉ မႄႈၵေႃႈ ၵမ်းဝႃႈၽိတ်းလိူတ်ႈ ၵမ်းဝႃႈၽိတ်းၽူၼ် ထူၼ်ႈလိူဝ်ပိူဝ်ႈဢၼ်လုၵ်ႈၵဝ်ႇ ၵွႆးၵွႆး မၢင်ပွၵ်ႈမိူဝ်းပွႆး သမ်ႉပေႃးဢၢင်ႈလႄႇၽႃႇဝႅၼ် ၶီႈလိုၼ်းပိတ်းၸပ်းမႃးၽႃႇၼႆ။ ပႃးႁူႉပဵၼ်ၸိူင်ႉၼႆၼႆႉ ပဵၼ်မႄႈပဵၼ်ပေႃႈၵူၼ်း ထူၼ်ႈၵႄႇၼႃႇ ႁႃလဵင်ႉလုၵ်ႈလဵင်ႉလၢင်း ႁၢင်ႈပေႃးဢူၼ်ႈပေႃးဢွၼ်ႇ ပဵၼ်ၵမ်ႇတႄႉပဵၼ်ဢႃႇၵမ်ႇ။ လႆႈမႃး 10 လိူၼ်ၸမ်ၶဝ်ႈ 9 လိူၼ်တိုၵ်ႉၶိုင် ၶိုင်ၵျၢမ်ႇဢၢင်ႈၽိုၵ်းယၢင်ႈမၢင်ပွင် သဵၼ်ႈလူမ်းသဵၼ်ႈလုၵ်ႉတုၵ်းမႅၼ်ႈ သဝ်မႆႉလၵ်းၸၵ်းၽႂ် မႄႈၽိုၵ်းတွမ်ဢဝ်လုၵ်ႈသုၵ်း ယႃႇပႆယၢင်ႈဝၢင်းတမ်း။ ၵမ်းမႄႈပေႃးလႆႈၸွမ်းပၢမ်ႇၸွမ်းၸွႆႈ ၸွမ်းႁွႆပႃလုၵ်ႈလၢင်းယူႇတႃႇသေႇ သေၵွပ်ႈၵွင်ႈလင် သေၵွပ်ႈၵွင်ႈလင်ၼႆၼႆႉ။ မၢင်ပွၵ်ႈၵိၼ်ၼိူဝ်ႉၵိၼ်ပႃ ၵၼ်ၼႅတ်ႈလိူၵ်ႈႁႃ ဢဝ်ပၼ်ၼိူဝ်ႉလီၵွႆးၵွႆး မီးသွႆးယဝ်ႉ ဢဝ်ၵူၼ်းၼုၵ်ႉၶဝ် ႁဝ်းၵေႃႈပဵၼ်မႄႈပဵၼ်ပေႃႈ ၵူၺ်းလႆႈၵိၼ်ၼိူဝ်ႉ ၸပ်းလုမ်ႈၸပ်းၵၢင်တႃၼင်ႇၼႆ။ သေမိူဝ်ႈပိုၵ်းယၢင်ႈပိုၼ်းၵႂႃႇ မႃႇတႃႇၸဝ်ႈသင်ႇဝႃႈ သဵင်တွမ်တွမ် သဵင်သမ်ႉပေႃးဢူၼ်ႈယွမ်းယွမ်း မွမ်းမွမ်း တိုၼ်းလဵင်ႉၵိၼ်ဢၢမ်းၶမ်း လုၵ်ႈၸၢႆးဢွၼ်ႇတႃမွၼ်း တႃမွၼ်း။ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ ၶီႇမိူဝ်ႈၶမ်းလဵဝ်ႁႂ်ႈလုၵ်ႈၸၢႆးဢွၼ်ႇတေယိူင်ႈၵႂၢမ်းၵူၼ်း။ ၼူၼ်းၼႃႇႁိုဝ် သႂ်မီးၸွမ်းဢုမ်ႈၸွမ်းႁွပ်ႇ ၸွမ်းမႃးပႂ်ႉတူၺ်းလွမ် ၶမ်းမႄႈပေႃႈၶေႃႈပေႃႈယွမ်းမႃးတႄႉတႄႉ။ မၢင်ပွၵ်ႈလုၵ်ႈၵေႃႈႁဵတ်းႁႂ်ႈ လၢၵ်ႈမႃးၶၢႆႉမေႃႈဝၢၼ်ၶိုၼ်း ယၢၼ်တိတ်းပိူၼ်ႈၶဝ် မႄႈၸဝ်ႈပေႃႈလႄႈ သၼ်ႇသဝ် တေႁၢႆႉၵျၢမ်းလႄႈႁိုၼ်ႁွမ် တေႁၢႆႉၵျၢမ်းလႄႈႁိုၼ်ႁွမ်ၼႆ။ လွမ်မႃးပႂ်ႉၸွမ်း ပွၼ်ႈပၼ်ၶဝ်ႈၶမ်း လုၵ်ႈပေႃႈ သွတ်ႇၵၢင်ႁိူၼ်းၼႆႉ ၵၢင်ႁိူၼ်း။ တူဝ်လိူၼ် ၼႂ်းၵႄႈႁိူၼ်းမႄႈမႃႇတႃႇ ၵႂႃႇၸၼ်လၢၵ်ႈ ၽိူၼ်ပၼ်ႇၵိၼ် သေႃးတၵ်းမေႃႈ ၶဝ်ႈမေႃႈၽၵ်း မဝ်ႇႁိုဝ်ဝႆႉၵိုတ်းသင် ႁိုဝ်ဝႆႉၵိုတ်းသင်လႆႈၼႄႇ ၼႆၼႄႇၼေႃႈ။ သင်ဝႃႈလုၵ်ႈၵေႃႈ ၵျွင်းလႅတ်း ဝႅၼ်ဝူၼ်ႉၼွၼ်း ထူႇၼႂ်းႁိူၼ်း ၸိူၼ်းတူဝ်ဝၢင်းၶျႃး ဢလႃးတႄႉ တႃႁၢႆၸႂ်ၵေႃႈ တိုၼ်းမဝ်တူၺ်းၼႃႈတူၺ်းလင်။ ဝၢင်းဢတႄႉ မၢင်ပွၵ်ႈၶမ်း လုၵ်ႈၵိၼ်ယဝ်ႉၶၢႆပႅတ်ႈ ၶမ်းမႄႈၵႃႈၼႅတ်ႈၵဵပ်း မႃးၵွပ်ႈၵိၼ်ၶိုၼ်းၼႆႉ ၵိၼ်ၼႃႈၶိုၼ်း။ လူင်တႄႉ ဢမ်ႇႁူႉဢမ်ႇပွင်ႇ ၽွင်းဢၼ်ပီႈတႃႇမႃႇတႃႇ ၽြႃးၶမ်းၸဝ်ႈ ပေႃးသုၵ်ႉသၼ်ႇသဝ်း ႁႃလွင်ႈၶမ်းငိုၼ်း။ ဢိူဝ်ႈ ၼႃႈသမ်ႉမႃး မၢင်ပွၵ်ႈ ယင်းတိုၵ်ႉၵိၼ်ၶဝ်ႈ ပၢႆလေႃႇဝႅၼ်ႇယဝ်ႉ ဢဝ်ၼမ်ႉၽၵ်းပိၼ်ႇ ၵိၼ်ၵေႃႈ ဢိူဝ်ႈ ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼူၵ်ႉၵူၼ်း ၵိၼ်ၵေႃႈ ဢိူဝ်ႈ ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼူၵ်ႉၵူၼ်း ထႅင်ႈၼႆႉ။ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇသီႇ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇလီ မႄႈသီႇၶႆႇၼုင်ႈ တုၵ်းယွၼ်းပိူင်လႂ် ပိၵ်ႉသမ်ႉၶၢၼ်ၸႂ် ၵႃႈၼႅတ်ႈသိုဝ်ႉပၼ်မူၼ်းၸေး ၵွၼ်ႇလၢင်းသေဢွၼ်ႇၸႂ် လႆႈၵိၼ်ၽူၼ်ၼႆႉ။ သဵမ်ႈတီႈၵူၼ်းလႄႈတင်းသေ မၢင်မိူဝ်ႈၶူဝ်း ပေႃႈၶူဝ်းမႄႈပေႃႈၽင်ယွၵ်ႇ ၼႅတ်ႈၸေႃးယဵပ်ႇၸုၵ်း မုၼ်ၼုင်ႈဝဵၼ်း ႁေႃႈတူဝ်ၶိင်းၼႂ်းတူဝ်ၶိင်း။ ၶႂ်ႈၵိၼ်ပေႃးလႆႈၶၢမ်ႇယဵၼ် ၵဵပ်းဝဵၼ်းသိမ်းဢႅင်ႇ သႅင်ဢွၼ်ႇၵေႃႈ ပဵၼ်လုၵ်ႈတုၵ်ႉတဝ်ႈ ၸဵမ်ၵူႈၸၢႆး။ ၵိင်ႇဢႃႇ မိူဝ်ႈၽွင်းလုၵ်ႈယၢင်ႈလဵၵ်ႉပႆယႂ်ႇ လွမ်ပႂ်ႉမွင်းၽႂ်ၸဵဝ်း ပေႁဵတ်းၵၢၼ် လွမ်ပႂ်ႉမွင်းၽႂ်ၸဵဝ်း ပေႁဵတ်းၵၢၼ်ၼႆႉ ၼႆႉ။ ၵၢၼ်လႅၼ်ၸႂ်ႁႂ်ႈႁဵၼ်းဢဝ်တၢင်းလၵ်း ၶဝ်ႈၽၵ်းႁဵတ်းပၼ်ဢၼ်ပဵၼ် ငိုၼ်းတေသိုဝ်ႉဢဝ်တၢင်းၵိၼ် ပၼ်ပဵၼ်ဝၼ်းဝၼ်း လႆႈယွၼ်းႁၢင်ႈမဝ်ႇထၢၼ်ႇ ၶွင်သမ်ႉယင်းပႆႇမေႃႁူႉတၢင်းယၢၵ်ႈတၢင်းပၢၼ်။ ပၢၼ်မိူဝ်ႈယင်း ပၢၼ်မိူဝ်ႈၽွင်းလုၵ်ႈယင်းလဵၵ်ႉလႅင် ၵေႃႈတႅင်ႇသီႇ မီးၸႂ်ၵၢၼ်ၵဵပ်းဢွမ်ႈငွမ်ႈ ယႂ်ႇပဵၼ်ၵူၼ်းၼႆႉပဵၼ်ဢႃႇၵူၼ်း။ ၶႂ်ႈၵိၼ်တႄႉၵေႃႈမီးမီး ၶႂ်ႈလႆႈၵေႃႈပေႃးပေႃးၼေႃႈၼေႃႈဢဝ်ၵႂႃႇ မႃႇတႃႇၵေႃႈပဵၼ်မႄႈၸွမ်းၸၢႆးပၼ်လုၵ်ႈယိင်းလုၵ်ႈၸၢႆးဢွၼ်ပၢၼ်ထၢၼ်ႇပေႃးမူၼ်ႈ။ ၼွၼ်းၼႃႈ ၵႃႈႁိုဝ်ၸွမ်းလုၵ်ႈလၢင်း ႁၢင်ႈၶမ်းမႄႈပေႃႈၶႂ်ႈၸပ်းယွင်ႈ ၽွင်ႈတိုၵ်ႉယၢင်ႈလဵၵ်းယၢင်ႈလႅင် ၽွင်ႈတိုၵ်ႉယၢင်ႈလဵၵ်းယၢင်ႈလႅင်ၼႆၼႆႉ ၵုင်ႇပေႃႈၵုင်ႇမႄႈ ဢၼ်ဝႃႈၼႆႉ မၼ်းယႂ်ႇ မၼ်းၵႂၢင်ႈၼႃႇ ဢၼ်ဝႃႈၼၼ်ႉ ႁႂ်ႈဢၼ်လုၵ်ႈယိင်းလုၵ်ႈၸၢႆးတင်းလၢႆ မီးတၢင်းပွင်ႇၸႂ် ႁၼ်ထိုင်သေၵမ်း။ ငိၼ်းၶၢဝ်ႇဢမ်ႇတၼ်းတႃႁၼ် ထၢမ်ၵၼ်ဢမ်ႇမိူၼ်တူဝ်ႁူပ်ႉ ငိၼ်းၸိုဝ်ႈပေႃးလီၵူဝ် ႁၼ်တူဝ်ၶႅၼ်ႇလီၽၢၼ်ႇ ငိၼ်းၵႂၢမ်းသင်ၵေႃႈယုမ်ႇ ၵုမ်ႇမိုင်ႉၸဵပ်းၸႂ်လၢႆလၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႇၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႇၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၵူႈတီႈၵူႈတၢင်းသေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵေႃႈမႄႈႁၢင်ႈ တေၵိၼ်ၵေႃႈမႄႈႁၢင်ႈ တိုၼ်ႇမႃးၵေႃႈမႄႈႁၢင်ႈ မႄႈႁၢင်ႈ မႄႈႁၢင်ႈ မေႃတိုတ်းမေႃၵႅတ်ႇဢဝ်ဝႆႉ ဢမ်ႇလိူဝ်သင်ယဝ်ႉ တူဝ်ၸႂ်ဢွၼ်ႇလီ မႄႈႁၢင်ႈၼုမ်ႇ 3 ပီ မိူၼ်မႄႈႁၢင်ႈၼုမ်ႇ 3 ဝၼ်း သဵင်ၶၢဝ်ႇလိုဝ်းပၼ်ၼၼ်ႉ ၼၢင်းမႄႈႁၢင်ႈၼုမ်ႇလီ။ မွၵ်ႇပၼ်တီႈလႂ်ႁိုဝ် သူမီးၸူးယဝ်ႉၼႄႇ ပေႃးပႆႇမီးၶႅၼ်းလီ ၼၢင်းမႄႈႁၢင်ႈၼုမ်ႇၵီႇ ဢုၼ်ႇၸႂ်တီႈမႄႈႁၢင်ႈ ဢေႃႈ မၼ်းႁၢင်ႈၵေႃႈ ထုၵ်ႇၸႂ်ပီႈ ထုၵ်ႇၸႂ်ပီႈမႄႈႁၢင်ႈ ဢေႃႈ မၼ်းႁၢင်ႈၵေႃႈ ဢုၼ်ႇၸႂ်ပီႈ တေၼွၼ်းၵေႃႈမႄႈႁၢင်ႈ တေၵိၼ်ၵေႃႈမႄႈႁၢင်ႈ တိုၼ်ႇမႃးၵေႃႈမႄႈႁၢင်ႈ မႄႈႁၢင်ႈ မႄႈႁၢင်ႈ မေႃတိုတ်းမေႃၵႅတ်ႇဢဝ်ဝႆႉ ဢမ်ႇလိူဝ်သင်ယဝ်ႉ တူဝ်ၸႂ်ဢွၼ်ႇလီ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶၢဝ်းၼႃႇလီႇၵွင်မွင်း ယၢမ်းမႅတ်ႈမႃးၵေႃႈ လႆႈယိၼ်းၼမ်ႉၵႂၢမ်းတႆးပၢၼ်ၵဝ်ႇ ယဝ်ႉၵေႃႈ ပၢႆပေႃးလႆႈလွမ်မုၼ်တူၼ်ၸႂ်ပၼ်ၼမ်ႉၵႂၢမ်း တင်းၽူႈတႅမ်ႈ တင်းတႅမ်ႈတင်းႁွင်ႉ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ပီႈၼွင်ႉတႆးႁဝ်းၵေႃႈ ၼမ်ႉၵႂၢမ်းၶွင်ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ မႄႈႁၢင်ႈၼုမ်ႇ 3 ပီၶႃႈ။ ၸႃႉၸိူဝ်းၼႆႉၵေႃႈ ပေႃႈႁၢင်ႈယူႇၼေႃႈ တီႈယူႇတၢင်းမႄႈႁွင်ႈသွၼ်ၶႃႈ ၽၢၵ်ႇတွၼ်ႈထိုင်မႄႈႁၢင်ႈၵဵင်းမႆႇၼႆၶႃႈဝႃႈ တုၵ်းယွၼ်းမႃးလၢႆဝၼ်းယဝ်ႉ ပိူၼ်ႈပွင်ႇၸႂ်ၵၼ်ၵေႃႉလဵဝ် ပိူၼ်ႈၵဵဝ်ႇၸႃး ထွမ်ႇယိၼ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တၢင်းလႅင်း FM တၢင်းႁူင်းပွႆႇသဵင် တၢင်းဢွမ်ႇလုမ်ႈ တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉၵူႈတီႈၵူႈတၢင်း တီႈလႆႈသိုပ်ႇထွၼ်ယိမ် သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇၶႃႈ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ၸွႆႈၵၼ် သိုပ်ႇသၢၼ်တိုဝ်းၵမ် တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃထွမ်ႇမေႃယိၼ်း မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ယႃႇပေႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈလီဝူၺ်ႇလီၸင်းလီၸၢၼ်း ဢိမ်ႇမိူဝ်ႈ ဝိၼ်ႇၵွင်လင် ဝၢႆႇၼႃႈပႅတ်ႈၸိူဝ်ႉၶိူဝ်းတႆးႁဝ်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ႁူပ်ႉထူပ်းထိုၵ်ႇၺႃးၵၼ်တီႈလႂ်ၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆႈတေႃႇၵၼ် လၢတ်ႈၵႂၢမ်းတႆႈတေႃႇၵၼ် သူပ်းမေႃဢႃႈ ၼႃႈမေႃယုမ်ႉ ႁႂ်ႈၵၢပ်ႈပၢၼ်ၵဝ်ႇလႆႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇႁႂ်ႈလႆႈတူဝ်ႈတွၼ်း ပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈဢိမ်ႇလီၸင်းလီၸၢၼ်ႈ တေႃႇၸိူဝ်ႉၶိူဝ်းတႆး ပူႇႁဝ်းၼၢႆးႁဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၼၼ်ႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 18 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 4 မႂ်ႇၶိုၼ်ႈ 9 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ လိူၼ် 4 ၵေႃႈ တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ တေပဵၼ်လိူၼ် 4 မူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႂ်းလိူၼ်ႁူဝ်တီႈ 3 ၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမႅတ်ႉတၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈ ၵေႃႈမီးယူႇၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇယူႇ ၸွမ်းသဵၼ်ႈတႃႈသၢႆတၢင်း ဢမ်ႇလီတႄႇၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႈမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် လွင်ႈၼႆႉ ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ။ မိူဝ်ႈၼႆႉ ဢမ်ႇလီတႄႇၸႃႉၽုၵ်ႇသွမ်ႈ တႄႇၸႃႉတႅပ်းဢိတ်ႇၵိၼ် လွင်ႈၵူၺ်ႈလႄႈဢွႆႈ ငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဝၼ်းမိူဝ်ႈၼႆႉ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတႄႇၸႃႉသိုဝ်ႉမႃႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ လွင်ႈၸႃႉၸိူဝ်းၼႆႉ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမႅတ်ႉ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈ မိူဝ်ႈၼႆႉ ၶိင်ႇၼႃႇလီႇၵွင် မွင်ယၢမ်းမႅတ်ႉ ၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈ တေၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ပိူဝ်ႈသြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ တေယွၼ်းတၢင်းမဵတ်ႉတႃႇဢီးလူ ၼင်ႇႁိုဝ် ၽူႈမီးပႃႇရမီႇ ၼၢမ်ႇၵၢမ်ႇၵျူဝ်ႇ ၸတႃႇဝႃႇသၼႃႇ ႁိုဝ်ႁိုင်ပိူင်သႂ် ၶမ်ၼႂ်ပိူၼ်ႈလႆႈၸၢမ်ႇၸေႉၸိမ်ႇ ငိုၼ်းၶမ်းပီႇၸေႇ ၼႃႈၵၢၼ်ပိူၼ်ႈ ႁိုဝ်ႁိုင်ပိူင်သႂ် ႁဝ်းတေယွၼ်းတၢင်းမဵတ်ႉတႃႇဢီးလူတေႃႇပိူၼ်ႈ။ မိူဝ်ႈၼႆႉ ၶႅမ်ႉၼႃႇၶႃႈ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး တေပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသရေႃးၵ ၶဝ်လူၼ်ႉၶိုၼ်ႈတူင်ႇယၢၼ်း ပဵၼ်ပုၼ်ႈၽွၼ်းလီမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် လႆႈလီၶႃႈ။ ၵႅတ်းၼိပ်ႉတိၼ်ၼိပ်ႉမိုဝ်း လႆႈလီ။ မိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ တေၸႃႉသိုဝ်ႉသတ်းလဵင်ႉ လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈပႃး သတ်းလဵင်ႉႁဝ်းၵေႃႈ ပဵၼ်ပိတ်ႉၸေးႁဝ်းလူး ပီႈၼွင်ႉႁဝ်းၶႃႈ။ ယႃႇပေႁႂ်ႈသတ်းလဵင်ႉႁဝ်း လႆႈလူႉလႆႈသုမ်း လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ငိူင်ႉဝႄႈမႃးမဵဝ်းလဵဝ် ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ်ၵေႃႈယဝ်ႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵၢႆႇတႆႈ ဝၼ်းမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ ၶႅၼ်းတေႃႈၵူႈၵၢႆႇဝႆႉတီႈၶဵင်ႇၽြႃး တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 4 မႂ်ႇ ၵွပ်ႈပိူဝ်ႈလိူၼ် 4 တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႆႉယဝ်ႉ။ ဝၼ်းလီဝၼ်းထုၼ်း ၵိုတ်းယူႇထႅင်ႈ 3 ဝၼ်းၵႃႈၼၼ်ႉၵူၺ်းၶႃႈ။ မီးဝၼ်းပုတ်ႉတႁူး ဝၼ်းပုတ်ႉ တီႈ 20၊ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22၊ ဝၼ်းၸၼေႇ ဝၼ်းသဝ် တီႈ 23။ ဢူဝ်ႈ တႃႇႁဝ်းၶႃႈ ဢမ်ႇလီၵၢတ်ႇလီၵျႃႇလႃးလႃး ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ပႃးလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် ဢူဝ်ႈ လႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူႈၵၢႆႇတႆႈ ႁူပ်ႉထူပ်းထိုၵ်ႇၺႃး ဝၼ်းလိူၼ် 4 မူၼ်း တေပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ ပဵၼ်လိူၼ်တီႈပဵၼ်မင်ႇၵလႃႇ တႃႇၸိူဝ်ႉၶိူဝ်းတႆးႁဝ်း ပိူၼ်ႈပူၵ်းႁိူၼ်းမႂ်ႇဝႃႈ ၶိုၼ်ႈယူႇႁိူၼ်းမႂ်ႇဝႃႈ တႄႇၼႃႈႁိူၼ်းဝႃႈ တႅပ်းတတ်းၸႂ် ဢဝ်ၵၼ်ပဵၼ်ၽူဝ်ပဵၼ်မေး တေႃႉၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး။ လိူၼ် 4 ၼႆႉ ပိူၼ်ႈလႄႇၵၼ်ၼႃႇ ပဵၼ်လိူၼ်ၵူပ်ႉ သီႇၼႃႈမိူင်း တေပဵၼ်ပုၼ်ႈၽွၼ်းလီၶႃႈ။ ဢဝ်ၵၼ်ပဵၼ်ၽူဝ်ပဵၼ်မေး ၵႂႃႇယူႇတၢင်းဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၼႂ်းသီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ တေလႆႈႁူပ်ႉထူပ်းတၢင်းၶိုၼ်ႈယႂ်ႇမၢၵ်ႈမီးၵၼ်။ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ၼႂ်းလိူၼ် 4 ပီႈၼွင်ႉႁဝ်းၶႃႈၼေႃႈ။ လွင်ႈတႄႇၼႃႈႁိူၼ်းၼႄႇ ပူၵ်းႁိူၼ်းမႂ်ႇၼႄႇ ၶိုၼ်ႈႁိူၼ်းမႂ်ႇၼႄႇ ပိူၼ်ႈလႄႇၵၼ်ပဵၼ်လိူၼ်ၵူပ်ႉ ၶိူဝ်းတႆးႁဝ်း။ မီးလိူၼ် 4 လႆႈတၢင်းလိူၼ် 4 မႂ်ႇသီႇလွင်ႈ၊ မီးလိူၼ် 6 လႆႈတၢင်း 6 မႂ်ႇႁူၵ်းလွင်ႈ၊ ယဝ်ႉၵေႃႈလိူၼ် 12 ဝၢႆးဢွၵ်ႇဝႃႇ 3 လိူၼ်ၼႆႉၶႃႈ တီႈပိူၼ်ႈလႄႇၵၼ် တီႈမီးတၢင်းဢယေးယႂ်ႇ တေႃႇတူဝ်ႁဝ်း ၼႃႈႁိူၼ်းႁဝ်း တေႃႇဢုၵ်ႉၸႃႇပိၵ်ႉၸေး ၶိူဝ်းပေႃႈၶိူဝ်းမႄႈၶွင်ႁဝ်း။ ပေႃးၸိူင်ႉၼင်ႇၼၼ် လိူၼ်ၵိၵ်ႉပိူၼ်ႈလႄႇၵၼ် ယဝ်ႉၵေႃႈလိူၼ်ၵမ် လိူၼ် 8 လိူၼ် 10 မၼ်းပဵၼ်လိူၼ်ၵူပ်ႉ ၸွင်ႇပိူၼ်ႈလႄႇၵၼ် ဢမ်ႇလႄႇၶႃႈ ပီႈၼွင်ႉႁဝ်းၶႃႈ။ လိူၼ်ၵမ် လိူၼ်ၵျၢင်ႉ လိူၼ်ၵမ်လူး ႁႂ်ႈမေႃၵျၢင်ႉမေႃၵမ်တၢင်းတီႈလီပၼ်ပဵၼ်ၵူၼ်း။ ယဝ်ႉၵေႃႈ လိူၼ် 8 ပိူၼ်ႈၵႅတ်ႇၼမ်ႉၶဝ်ႈၼႃးၵၼ် ႁၢင်ႈႁႅၼ်းၵႃႇယတူဝ်ၶိင်း တင်းယိင်းလႄႈၸၢႆး တႃႇတီႈတေၶဝ်ႈဝႃႇ 3 လိူၼ်။ လိူၼ် 10 ယူႇၼႂ်းၵၢင်ဝႃႇ ပိူၼ်ႈလႄႇၵၼ်လႃးလႃး တႃႇတေၼႃႈႁိူၼ်းၵေႃႈယဝ်ႉ ပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇၵေႃႈယဝ်ႉ။ ပေႃးၸိူင်ႉၼင်ႇၼၼ် လိူၼ်ၼႆႉ ပူၵ်းၵၼ်တင်းၼမ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉႁူပ်ႉထူပ်းထိုၵ်ႇၵၼ်ၺႃး ႁူပ်ႉထူပ်းထိုၵ်ႇၺႃးၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တီႈမီးတၢင်းသတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် တေႃႇသြႃႇသမႃး ၶူးဝႃးၸဝ်ႈႁဝ်းၶႃႈ တေႃႇတႄႇၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သုင်းသွင် သြႃႇသမႃး လၵ်းသွင် ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ ၼႂ်းမိူင်းၶူင်းၵၢင်ၵမ်ႇၽႃႇ။ သင်ၸိူင်ႉၼင်ႇဝႃႈ ႁဝ်းလႆႈၽိတ်းပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်ၵႆႇတႆႈ မၵ်းမၼ်ႈမၼ်ႈၵိုမ်းယူႇယဝ်ႉ လိူၼ်သၢမ်ပၢတ်ႇႁႃႈပၢတ်ႇ ဢမ်ႇၵၢတ်ႇဢမ်ႇၵျႃႉ တႃႇႁဝ်းတေၶိုၼ်ႈယႂ်ႇမၢၵ်ႈမီးသေလႄႈ ႁဝ်းဢမ်ႇၶိုၼ်းမႃးတူၵ်းတၢင်းယုပ်ႈယွမ်း ႁဝ်းဢမ်ႇလႆႈၶိုၼ်းမႃးတူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်ႁဝ်းဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ႁဝ်းၶႃႈဢမ်ႇလႆႈၺႃး ၽိူဝ်ႇပိူၼ်ႈတႃႇတီႈတေ မႃးႁုပ်ႈသိမ်းဢဝ်ငိုၼ်းၶမ်း ယႃႉတဝ်ႈၵဝ်းႁိူၼ်းယေးႁဝ်းပႅတ်ႈ ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းၶႃႈႁူပ်ႉထူပ်းထိုၵ်ႇၺႃး သြႃႇလီသြႃႇမျၢတ်ႈ လႆႈၼပ်ႉယမ်ပူႇၸေႃႇၵူဝ်ၵႆႇၶွင်တႄႉတႄႉ။ လူဝ်ႇလူဝ်ႇ ပီၼႆႉ ၸူမ်းသိူဝ်းၸွမ်းၼႃႈၶႃႈ ပီႈၼွင်ႉတႆးႁဝ်း လႆႈႁိူၼ်းလႆႈယေးၵၼ် ၸူမ်းၸွမ်းၼႃႈ မၢင်ၵေႃႉလႆႈလူတ်ႉလႃးၵႃးၶီႇ မၢင်ၵေႃႉၵေႃႈ တိုၵ်ႉလႆႈတီႈလိၼ်ၵၼ်။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတိုၵ်ႉဝိၼ်ႇဝၢႆႇ ပၢႆႈၽေးၶဵၼ်ဢၼ်ႇတရႄႇၵၼ်ယဝ်ႉ တိုၵ်ႉလႆႈမႃးထွမ်ႇယိၼ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယႃႇပေၸႂ်လဵၵ်ႉၼေႃႈ ပီႈၼွင်ႉႁဝ်းၶႃႈ ၶတ်းၸႂ်ထွမ်ႇယိၼ်းၵူႈမိူဝ်ႈၵူႈဝၼ်းသေလႄႈ ၵျၢင်ႉၵမ်ၼပ်ႉယမ် ႁႂ်ႈပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းလီ ပတိပတ်ႉတိသႃႇသၼႃႇ ႁႂ်ႈမၼ်းထုၵ်ႇႁူမႅၼ်ႈၸႂ်ႁဝ်း ၵမ်းလိုၼ်းသုတ်း ႁဝ်းၵေႃႈတေၶဝ်ႈၵႂႃႇယူႇၼႂ်း ပတိဝေႇတသႃႇသၼႃႇ တေမီးတၢင်းတဵတ်ႈယဵၼ်ၶိုၼ်ႈယႂ်ႇ မိူၼ်ၼင်ႇမႄႈထဝ်ႈတၢင်းႁၢင်လူင် ၸွင်ႇႁၼ်ၶႃႈ။ လူဝ်ႇလူဝ်ႇ လုၵ်ႈလၢၼ်ပိူၼ်ႈၶႃႈ ပဵၼ်သထေးလူင်ဢေႃႈၶႃႈ ႁိူၼ်းပဵၼ်သၢမ်လင်ပုၼ်ႉ ပီႈၼွင်ႉႁဝ်းၶႃႈ ႁိူၼ်းဢုတ်ႇႁိူၼ်းထၢပ်ႈၵၼ်တင်းၼၼ်ႉ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈလုၵ်ႈလၢၼ်ပိူၼ်ႈ ပဵၼ်ၵူၼ်းႁူႉၵုင်ႇပေႃႈၵုင်ႇမႄႈ ႁႃၽွင်းယၢမ်းတွပ်ႇတႅၼ်းၵုင်ႇၵူၼ်းမုၼ်ငဝ်းပေႃႈမႄႈ ပိူၼ်ႈၵေႃႈၽုၺ်ႇ ရေႇတီႇဢူဝ်ႇ ၽုၺ်ႇဢွမ်လူမ်း ဝႆႉပၼ်မႄႈထဝ်ႈလႆႈထွမ်ႇလႆႈယိၼ်းၸွမ်း မႄႈထဝ်ႈၵေႃႈ ၶႂ်ႈၵႂႃႇၵၢၼ်ၵႂႃႇၵျွင်းၵေႃႈလႆႈၵႂႃႇတႃႇသေႇ ဢမ်ႇလႆႈၼွင်ႇတႃႇမႆႈၸႂ်ၸွမ်း ၵမ်းမၢၵ်ႇတႅၵ်ႇတေၶီႈတူၵ်းသႂ်ႇႁူဝ်ၵဝ်ယူဝ်ႉ ၵမ်းပိူၼ်ႈတေယိုဝ်းၵၼ်တၢင်းၼႆႉယူဝ်ႉ ၵမ်းပိူၼ်ႈတေႁဵတ်းၵၼ်တၢင်းၼႆႉယူဝ်ႉ မႄႈထဝ်ႈၵေႃႈဢမ်ႇလႆႈၼွင်ႇတႃႇယဝ်ႉ မိူဝ်ႈလဵဝ် မႃးယူႇၸွမ်းလုၵ်ႈၸွမ်းလၢၼ် ၵေႃႈၸူမ်းၸွမ်းၶႃႈ ၵွပ်ႈပိူဝ်ႈၵုသူဝ်ႇၽွၼ်းလီၶွင်မႄႈထဝ်ႈ တီႈမၵ်းမၼ်ႈမၼ်ႈၵိုမ်း ၵျၢင်ႉလီၵမ်လီ မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး ယူႇၼႂ်းမၢၵ်ႇႁူဝ်ၸႂ်တႃႇသေႇ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းလိူၼ် 4 ၼႆႉ ဢၼ်လႂ်တီႈပီႈၼွင်ႉႁဝ်းၶႃႈ တေၸႃႉႁဵတ်းႁႅၵ်ႈ ဝၼ်းလႂ် ဢမ်ႇလႆႈသပ်းလႅင်းၼႄပၼ်ၵေႃႈ တွင်ႈထၢမ်တီႈ မၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ၸိူဝ်းၸႃႉလႆႈၽိတ်းပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေတႆႈလိူၼ် 4 မူၼ်း မိူဝ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽုၵ်ႇလွင်ႈသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈ ၼင်ႇတီႈလၢတ်ႈမိူဝ်ႈၵႆႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ပုၼ်ႈၽွၼ်းလီၶႃႈ ၼႂ်းဝၼ်းမိူဝ်ႈၼႆႉ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶႅမ်ႉႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇတီႈလုၵ်းတီႈ 5 ႁွင်ႈတီႈ 5 ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ တီႈပိူၼ်ႈမီးလေႃႉမႃႉၼေႃႈ။ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းၶွင်ပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းတႂ်ႈၵျွင်းပႃႇလႅတ်ႇ တီႈမႄႈဝၢင်း တွင်ႈထၢမ်ၼၼ်ႉ တႃႇတီႈႁိမ်းၵျွင်းၼၼ်ႉၼေႃႈ ႁိူၼ်းပေႃႈၼွႆႉပၼ် ယူႇတီႈလႂ်ၶႃႈ တွင်ႈထၢမ်ပိူၼ်ႈ ပူႇၸေႃႇလႆႈတီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ပီႈၼွင်ႉတၢင်းမႄႈဝၢင်း ပီႈၼွင်ႉတၢင်းႁၢင်လူင် ၸႃႉၸိူဝ်းၼႆႉၼေႃႈ ၵႂႃႇတီႈၼၼ်ႈၵေႃႈလႆႈၶႃႈ။ ႁိူၼ်းပေႃႈၼွႆႉပၼ် ယူႇဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းတႂ်ႈၵျွင်းပႃႇလႅတ်ႇ တီႈမႄႈဝၢင်းၼၼ်ႉၶႃႈ။ တၢင်းလွႆတဝ်ႈတၢင်းႁွတ်ႈၵေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃ သေးယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ လွႆဢိၼ်းထၼူၼ်း တေၵႂႃႇတၢင်းမႄႈၸႅမ်ႇၵေႃႈလႆႈၼေႃႈ။ ၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈပၼ် လုၵ်ႈလၢင်းလုၵ်ႈလၢၼ်ၶႃႈ ၸိူဝ်းၸႃႉတေပၢႆႈၽေးၶဵၼ်ဢၼ်ႇတရႄႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၶဝ်လူဝ်ႇဢွၵ်ႇတၢင်းမိူင်းၵႆ ၶဝ်လူဝ်ႇဢွၵ်ႇၵႂႃႇတႃႇပႆတၢင်းၵႆ ပေႃးၸေးလေး လူဝ်ႇၵႂႃႇတၢင်ႇဝၢၼ်ႈတၢင်ႇမိူင်း ၽႂ်ၸပ်းတဵၼ်းတႆႈပၼ် ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 20 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 22 ဝၼ်းၸၼေႇ ဝၼ်းသဝ်တီႈ 23 လႆႈလီၼႃႇၶႃႈ။ ဢွၼ်တၢင်းလိူၼ်သီႇမူၼ်းၼႆႉ ၸိူင်ႉၼင်ႇႁိုဝ်ၵေႃႈယဝ်ႉ လိူၼ်သီႇမူၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇ တႆႈတႅမ်ႈၼႃႇမ ၸိုဝ်ႈသဵင် ဢႃႇယု ဢႃႇယု ဢသၢၵ်ႈ ဝၼ်းလိူၼ်ပီၵိူတ်ႇႁဝ်း သႂ်ႇတီႈလႅမ်တဵၼ်းသေလႄႈ ဢဝ်ၽႂ်ၸပ်းတဵၼ်းတႆႈ ၵူဝ်းၵွႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမ ၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယု ဢႃႇယု ဢသၢၵ်ႈ သႂ်ႇတီႈလႅမ်တဵၼ်းသေလႄႈ ၽႂ်ၸပ်းတဵၼ်းတႆႈ ၶိူင်ႈၵူဝ်းၵွႆႇ မီးမွၵ်ႇမႆႉၶၢဝ် မွၵ်ႇမႆႉၽိူၵ်ႇ ႁႃႈလူင် ပေႃးပဵၼ်မွၵ်ႇတေႇဝႃႇ မွၵ်ႇၸိတ်ႉတဝႃႇ သမ်ႉၶႅၼ်းလီ မွၵ်ႇၶဝ်ႈတႅၵ်ႇ မွၵ်ႇၵမ်ႉၵေႃႇ မွၵ်ႇႁဵဝ်းငိုၼ်း လႆႈသဵင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉလႆႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မွၵ်ႇႁၢင်ၵႆႇၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ႁႃႈလႅမ်ႈ မၢၵ်ႇၶွၼ်ႈမၢၵ်ႇႁၢၼ် တီႈႁဝ်းလႆႈမႃးၸွမ်း ဢဝ်ၸေႈၼမ်ႉသေလႄႈ ၸႂ်ႉမွၵ်ႇထႅင်ႈလူင်ယူဝ်းယူဝ်း ၽွၵ်ႈၽႅတ်ႈယွၼ်းၵၼ်တေႃႇတဵၼ်း ၸွင်ႇၵွႆႈဢဝ်ၽႂ်ၸပ်းတဵၼ်းတႆႈ တေပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈဝၢၼ်ႈၵျေႃႇလႄႇ တီႈႁိူၼ်းပေႃႈလဵင်ႉတွင်ၶႃႈ။ ပေႃးႁဝ်းၶႃႈၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄႇ တီႈမီးၽႆးလႅင်ၽႅပ်ႉမႅပ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ၸႆးပရႃႇၵၢၼ် မိူင်းၽၢင် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ၵၼ်တေႃႇတေႃႇၼေႃႈ ပီႈၼွင်ႉႁဝ်းၶႃႈ တူၺ်းသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ ပွင်ႇၸႅင်ႈလႅင်းပၼ်ၶၢဝ်ႇ ပေႃးၸေးလေး ယွၼ်းမိူဝ်ႈၶႃႈႁဝ်းၽုၺ်ႇၵႂၢမ်းၶႃႈ မိူဝ်ႈၶႃႈႁဝ်းတိုၵ်ႉဢုပ်ႇတိုၵ်ႉႁေႃးယူႇ ၵၼ်တေႃႇတေႃႇ ဢမ်ႇပႆႇလႆႈႁပ်ႉသၢႆဢုပ်ႇၸွမ်းၵၼ်။ ယဝ်ႉၵေႃႈ ယွၼ်းတၢင်းႁူမ်ႈမိုဝ်းမဵတ်ႉတႃႇဢီးလူ တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်းယူႇ ၸွမ်းတိတ်းတၢမ်းယူႇ တၢင်းၼႃႈၾဵတ်ႉပုၵ်ႉၼေႃႈ။ တၢင်းၼႃႈၾဵတ်ႉပုၵ်ႉၶွင်ဢူဝ်းထွပ်ႉၵေႃႈယဝ်ႉ တၢင်းၼႃႈၾဵတ်ႉပုၵ်ႉၶွင်တႆးထႆးၵေႃႈယဝ်ႉ မိူဝ်ႈပိူၼ်ႈတိုၵ်ႉပျႃးၼႄၵၼ်ယူႇ ၶႅၼ်းတေႃႈ ယႃႇပေလႆႈတွႆႇသၢႆမၢႆၽူင်းၶဝ်လႃးလႃး။ မၼ်းတေႁဵတ်းႁႂ်ႈၽူႈထွမ်ႇငိၼ်းၼၼ်ႉၼႃႇၼေႃႈ သဵင်မၼ်းတေဢမ်ႇပီႈ မၼ်းပဵၼ်ၼင်ႇၼႆၶႃႈ။ ၵၼ်တေႃႇတေႃႇၶႃႈ ဢမ်ႇၸႂ်ႈဝႃႈ ဢမ်ႇၶႂ်ႈဢုပ်ႇ ဢမ်ႇၶႂ်ႈသပ်းလႅင်းၼႄပၼ် ဢမ်ႇၸႂ်ႈၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် ၵိၼ်ၶဝ်ႈၼႂ်ယဝ်ႉ တေႃႇပေႃးထိုင်ႁူဝ်ၶမ်ႈ မီးလွင်ႈဢယေးယႂ်ႇ လွင်ႈလဵၵ်ႉလွင်ႈယႂ်ႇတၢၼ်ႇလႂ်ၵေႃႈ ဢုပ်ႇဢူဝ်းတိူင်ႇပၢင်ႇ တွႆႇသၢႆမၢႆၽူင်း ႁႃတီႈမၢႆၽူင်း ၶႃႈႁဝ်းပေႃးၸေးလေးပၢၼ်ၵဝ်ႇလႆႈ တဵမ်ၸႂ်တီႈတေသပ်းလႅင်းၼႄပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်သေလႄႈ ႁဝ်းလႆႈၵျၢင်ႉလီၵမ်လီ ႁူပ်ႉထူပ်းထိုၵ်ႇၺႃး သြႃႇသမႃး တီႈၵျၢင်ႉလီၵမ်လီသေလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်း ပဵၼ်ပုၼ်ႈၽွၼ်းလီ တႃႇၸိူဝ်ႉၶိူဝ်းတႆးႁဝ်း ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ မီးတၢင်းမၼ်ႈၵိုမ်း ဢမ်ႇလိုမ်းၵုင်ႇပေႃႈၵုင်ႇမႄႈ ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ႁဝ်းၶႃႈၵျိူဝ်းၸႃးယူႇၼႂ်းၵမ်ႇၽႃႇ ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်။ ဢမ်ႇၸႂ်ႈလႄႈဝႃႈ ပိူၼ်ႈတိုၵ်ႉႁဵတ်းၵၢၼ်လီ ၵွင်းမူးၵုသူဝ်ႇ ပိူၼ်ႈတိုၵ်ႉထွမ်ႇတိုၵ်ႉယိၼ်းယူႇယဝ်ႉ ႁဝ်းပဵၼ်ၽူႈသၢၼ်ၶတ်း တေႁဵတ်းႁႂ်ႈပိူၼ်ႈလႆႈလူႉလႆႈသုမ်း ႁႂ်ႈပိူၼ်ႈလီဝူၺ်ႇလီၸင်းလီၸၢၼ်ႈတေႃႇႁဝ်း မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵူဝ်ဝႃႈလႆႈၽိတ်းပိူင်ႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈတင်းသၢမ်ယိူင်ႈသၢမ်ပိူင်ၼႆႉ ပဵၼ်တၢင်းသၢၼ်ၶတ်း တႃႇတီႈတေႁႂ်ႈႁဝ်း လႆႈပဵၼ်ၵူၼ်းႁၢင်ႈလီလႅပ်ႈလဝ်း လႆႈပဵၼ်ၵူၼ်းၶိုၼ်ႈယႂ်ႇမၢၵ်ႈမီး လႆႈပဵၼ်ၵူၼ်းမီးၵုသူဝ်ႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် ဢမ်ႇပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းသပ်းလႅင်းၼႄပၼ်ၼင်ႇၼႆ ဢမ်ႇလႆႈဝႃႈ သေႇၼေႇႁၢင်ႈ ၵေႃႉၼၼ်ႉၵေႃႉၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃႈဝၢႆႇမိူင်းၼႃႈ ပုၵ်ႉၸေႃႇတီႈမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃႈ မၼ်းၼၼ်ႉႁွင်ႉဝႃႈ သႅင်ႇ ထုင်ႉၾႃႉ တီႈပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈ ၼႆႉၶႃႈ သႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ လုၵ်ႉၵဵင်းလၢဝ် ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ ၼႂ်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ပေႃးယူႇတၢင်းပဵင်းလူင်လၵ်းတႅင်ႇၵေႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သီႇၵျႃး မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် လႆႈတီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉ တီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆၸၢင်ႉၼေႃႈ လွႆဝႃႇဝီႇၸႃႉ ၸိူဝ်းၼႆႉ မႃးပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃး မီးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼမ်ႉၵႂၢမ်းပုၵ်ႈၼႆႉၵေႃႈ ပဵၼ်ၵၢၼ်ႁွင်ႉၵီႈလိတ်ႈၵၼ်တင်း ပေႃႈထဝ်ႈသၢႆမၢဝ်းႁဝ်းၶႃႈ။ ဢၼ်ၼႆႉၵေႃႈ ၼမ်ႉၵႂၢမ်းၶွင်ၼၢင်းဢွင်ႇၶမ်း ပဵၼ်ၵၢၼ်တုၵ်းယွၼ်းၶွင် မႄႈႁၢင်ႉတၢင်းတႃႈၶီႈလဵၵ်း မႄႈႁၢင်ႉတၢင်းမႄႈသၢႆၶႃႈ။ ပိူၼ်ႈၽၢၵ်ႇတွၼ်းၵႂႃႇထိုင် ပေႃႈႁၢင်ႉလုၵ်ႈသၢမ် တီႈယူႇတၢင်းမိူင်းၽၢင်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ ပိူၼ်ႈၵႂႃႇသိုဝ်ႉမၢၵ်ႇၸွၵ်းၶႃႈ မၢၵ်ႇတႃလႆႈယၵ်ႉတူၺ်းႁၼ် ပေႃႈႁၢင်ႉတၢင်းမိူင်းၽၢင်လုၵ်ႈသၢမ်ၶႃႈဝႃႈ။ ၽၢၵ်ႇတွၼ်းၵႂၢမ်းပုၵ်ႈၼႆႉ ပေႃႈႁၢင်ႉၼုမ်ႇ 3 ပီၶႃႈ။ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၵမ်ႈမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပေႃႈႁၢင်ႉၼုမ်ႇ 3 ပီ မိူၼ်ပေႃႈႁၢင်ႉၼုမ်ႇ 3 ဝၼ်း ပိူၼ်ႈလႄႇၵႆတူၺ်းမၼ်း ၸၢႆးပေႃႈႁၢင်ႉႁၢင်ႈလီ ဢမ်ႇႁၼ်ၽႂ်ပႆၸွမ်း ဢမ်ႇမီးၽႂ်ၸွမ်းသူင်ႇ ၵႂႃႇလႂ်ၵေႃႈ ၵေႃႉလဵဝ် ယိင်ႈတူၺ်းယိင်ႈၶႅၼ်းမႃးထုၵ်ႇတႃ ပၢၵ်ႇဝၢၼ်သဵင်လၢတ်ႈၵႂၢမ်း ပၢႆပႃႈၼႃႈဢူၼ်ႈဢွၼ်ႇ ယုမ်ႇသႂ်ႇၸူးၸိူဝ်းႁဝ်း မဝ်ႇပေႃႈႁၢင်ႉၼႆယၢပ်ႇၸႂ် မွၵ်ႇပၼ်ၼၢင်းလႆႈႁိုဝ် သူမီးၸူးယဝ်ႉၼႄႇ ပေႃးပႆႇမီးၶႅၼ်းလီ ၸၢႆးပေႃႈႁၢင်ႉၼုမ်ႇၶီ ဢုၼ်ႇၸႂ်ၼၢင်းပေႃႈႁၢင်ႉ ဢေႃႈ မၼ်းႁၢင်ႉၵေႃႈထုၵ်ႇၸႂ်ၼၢင်း ထုၵ်ႇၸႂ်ၼၢင်းပေႃႈႁၢင်ႉ ဢေႃႈ မၼ်းႁၢင်ႉၵေႃႈဢုၼ်ႇၸႂ်ၼၢင်း တေၼွၼ်းၵေႃႈပေႃႈႁၢင်ႉ တေၵိၼ်ၵေႃႈပေႃႈႁၢင်ႉ တိုၼ်ႇမႃးၵေႃႈပေႃႈႁၢင်ႉ ပေႃႈႁၢင်ႉ ပေႃႈႁၢင်ႉ ၸၼ်တိုတ်ႉဢဝ်မႃး ႁူဝ်ၸႂ်ဢမ်ႇလိူဝ်သင်ယဝ်ႉ ႁူဝ်ၸႂ်ဢွၼ်ႇၼၢင်း ပေႃႈႁၢင်ႉၼုမ်ႇ 3 ပီ မိူၼ်ပေႃႈႁၢင်ႉၼုမ်ႇ 3 ဝၼ်း သဵင်ၶၢဝ်ႇလိုဝ်းပၼ်ၼၼ်ႉ ၸၢႆးပေႃႈႁၢင်ႉၼုမ်ႇၶီ။ တေၵိၼ်ၵေႃႈပေႃႈႁၢင်ႈ တိုၼ်ႇမႃးၵေႃႈပေႃႈႁၢင်ႈ ပေႃႈႁၢင်ႈ ပေႃႈႁၢင်ႈ။ ၸၼ်တိုၵ်းဢဝ်မႃး ႁူဝ်ၸႂ်ဢမ်ႇလိူဝ်သင်ယဝ်ႉ ႁူဝ်ၸႂ်ဢွၼ်ႇၼၢင်း။ ၸူမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တီႈလႆႈသျႄးပၼ်ၼေႃႈ။ ၵူႈတီႈၵူႈတၢင်း တၢင်းလႅင်းဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ထွမ်ႇယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉပႃးၶႃႈ။ ပဵၼ်ဝႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် ၼမ်ၶိုၼ်ႈ ၵူႈမိူဝ်ႈၵူႈဝၼ်း။ ၸိူဝ်းၸမ်ပႆႇလႆႈတိတ်းတၢမ်းၵေႃႈ ၸွမ်းတိတ်းတၢမ်းၵၼ် ယႂ်ႇယႂ်ႇၼမ်ၼမ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼေႃႈ။ လေႃႇမုၼ်တူၼ်ၸႂ်ပၼ် ပေႃႈႁၢင်ႉၼုမ်ႇ 3 ပီၶႃႈ။ ပေႃးပဵၼ်ႁၢင်ႉၵေႃႈ ပွင်ႇဝႃႈ ၵူၼ်းၸၢႆးပၢႆႈပႅတ်ႈၼၢင်းယိင်း၊ ၼၢင်းယိင်းၵေႃႈ ပိူၼ်ႈႁွင်ႉဝႃႈ မႄႈႁၢင်ႉ။ ၵူၼ်းၸၢႆး ၼၢင်းယိင်းပၢႆႈပႅတ်ႈၵူၼ်းၸၢႆး၊ ၵူၼ်းၸၢႆးၵေႃႈ ပဵၼ်ပေႃႈႁၢင်ႉလူး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မွင်တီႈမွင်တၢင်း ပၢၼ်ပဵၼ်ၵူၼ်း ႁဝ်းဢမ်ႇလႆႈ ဢၼ်ၼႆႉၵေႃႈ မွင်ပွၵ်ႈ ဝူတ်ႈၵၢမ်ႇၵဝ်ႇ ၵႂႃႇလႆႈသေႃႉသူၼ်း ႁႂ်ႈၼႃႈႁိူၼ်းတႃယေးပိူၼ်ႈ တႅၵ်ႇယၢႆႈယုင်ႈယၢႆႈၵၼ် ဝူတ်ႈၵၢမ်ႇၸႃႇၸိူဝ်းၼႆႉ။ မွင်ၵေႃႉၵေႃႈ ၺႃးၸၢတ်ႈၼႆႉဢႃႈ၊ မွင်ၵေႃႉၵေႃႈ တေၵႂႃႇၺႃးၸၢတ်ႈတၢင်းၼႃႈ ပဵၼ်ၼင်ႇၼႆၶႃႈ။ မွင်ၵေႃႉ ပေႃးဢမ်ႇမီးၵူပ်ႉမီးၵူႈ၊ မွင်ၵေႃႉ တေၼႃႈႁိူၼ်းမိူဝ်ႈလႂ်ၵေႃႈ ပဵၼ်ႁၢင်ႉယူႇတႃႇသေႇ ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝူတ်ႈၵၢမ်ႇၼၼ်ႉၼႃႇ၊ ၵၢမ်ႇလီၼႄႇ ၵၢမ်ႇႁၢႆႉၼႄႇ ယူႇတီႈတူဝ်ႁဝ်းလူးၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမီးသၢႆတႃၶီႈလဵၵ်းၼေႃႈ ပုၵ်ႉၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈလဵဝ်ၶႃႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉ ၵူမ်းလွႆးၶႃႈ ယူႇၽၢႆႇလဵဝ်ၵၼ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး လဵပ်ႈတၢင်းတူၵ်းဝဵင်းၵဵင်းႁၢႆး လုၵ်ႉတၢင်းၽၵ်းတူၵဵင်းမႂ်ႇ ၵဵင်းႁၢႆးပုၼ်ႉၶႃႈၼႃႇ ဢမ်ႇၸႂ်ႈၵဵင်းမႂ်ႇၼႆႉၶႃႈၼေႃႈ။ တႄႉ ၽၵ်းတူၵဵင်းမႂ်ႇ တၢင်းၵဵင်းႁၢႆး လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆၽဵတ်းၶၢႆၵူၺ် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 သွႆး 3 ၼၼ်ႉ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ၵႂႃႇၺႃးၼႃႈသိမ်ႇ ပႆမႃးတၢင်းၸၢၼ်းတၢင်းတႂ်ႈ ပီႈၼွင်ႉႁဝ်းၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ တေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေး တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်ငိုၼ်းၶမ်းပိတ်ႉၸေးႁဝ်းၼႄႇ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ငိူင်ႉဝႄႈ သီလႅင်ၶႃႈ ပီႈၼွင်ႉႁဝ်းၶႃႈ။ ဢၼႃႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ် သီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်သွင်ၸႂ် သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ။ ဢၼ်ၼႆႉၵေႃႈ လႄႇၵၼ်သုင်သွင်ၸႂ် သီသွမ်ႇထဝ်ႈ သီၶမ်း သီၶွင် ၼၢမ်ႇၵၢမ်ႇၵိဝ်ႇၸတႃႇ ၵူၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈ။ ၵူၼ်းတၼင်းလႃႇ ဝၼ်းၸၼ် လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၺႃး ဝၼ်းပုၵ်ႉတႃႇႁူးၵၢင်ဝၼ်း သိုဝ်ႉဝၼ်းပုၵ်ႉတႃႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ယဝ်ႉၵေႃႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်။ ပီႈၼွင်ႉတၢင်းလမ်းပၢင်း ပေႃးၸေးလေး တေၵႂႃႇပုၵ်ႉၸေႃႇတီႈမႄႈပႃႈမႃးလီႇဢေႃႈ တေၵႂႃႇလိူၼ်မူၼ်းၼၼ်ႉၼႃႇၶႃႈ။ ၵၢင်ၶမ်ႈ တေမႃးတႆႈၵၢင်ၶမ်ႈ လိူၼ်သီႇမူၼ်း ပိူၼ်ႈ ပိူၼ်ႈလႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ် ဝၼ်းတၼင်းၼူၺ်ႇပႃႇ ဝၼ်းလိူၼ်သီႇမူၼ်းပႃႇ ၵႂႃႇပုၵ်ႈၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵႄႇၵႃႇ တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ တီႈၼၼ်ႈတီႈလဵဝ်ၼေႃႈ ၼႂ်းဝဵင်းၶႃႈ။ ပေႃးယူႇတၢင်းႁၢင်ႈၶျၢတ်ႈၵေႃႈ ၵႂႃႇပုၵ်ႈၸေႃႇလႆႈတီႈသႅင်ႇႁိူၼ်းၶွင်ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇပုၵ်ႈၸေႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇၼႆၵေႃႈ ၵႂႃႇပုၵ်ႈၸေႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ မီးယဝ်ႉၶႃႈ ပီႈၼွင်ႉႁဝ်းၶႃႈ ၸမ်တေသဵင်ႈယဝ်ႉၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ႁဝ်းၶႃႈတႄႉပဵၼ်ပေႃႈႁၢင်ႉၶႃႈ ၶႂ်ႈထွမ်ႇၵႂၢမ်းပေႃႈႁၢင်ႉထႅင်ႈပုၵ်ႈၼိုင်ႈ ပေႃးတေလႆႈၼမ်ၵႂၢမ်းၸၢႆးပၢၼ်သႅင်လႆႈၶႃႈ ၵမ်းတေၽုၺ်ႇပၼ်ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်း ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈသႅင်ႇၵွင်းၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ၵႂႃႇပုၵ်ႈၸေႃႇလႆႈတီႈၼၼ်ႈ တႃႇတီႈတေၵူဝ်းၵွႆႇတႆႈလိူၼ်သီႇမူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 24 ယႃႇပေလႆႈၵၢတ်ႇလႆႈၵျႃႉ လိူၼ်သီႇမူၼ်း ၼိုင်ႈပီၼိုင်ႈပွၵ်ႈ ပဵၼ်ပုၼ်ႈၽွၼ်းလီ တေႃႇၽူႈလႆႈတႅမ်ႈၼႃႇမၸိုဝ်ႈသဵင်သေလႄႈ ၽႂ်ၸပ်းတဵၼ်းတႆႈ ၼႂ်းဝၼ်းလိူၼ်သီႇမူၼ်း ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇငိၼ်းၸွမ်းၵၼ်ၶႃႈ သျႄးပၼ်ၼမ်ၼမ်ၶႃႈ။ ၸိုဝ်ႈဝႃႈ ၼမ်ႉၵႂၢမ်း ပေႃႈႁၢင်ႉမိုၼ်ႇၸၢႆး ၸၢႆးပၢၼ်သႅင်ၶႃႈ။ မၢႆၽူင်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လၢတ်ႈဝႃႈပဵၼ်ၼမ်ႉၼႆၵေႃႈ တီႈၼႂ်းၼမ်ႉၼၼ်ႉမီးပႃ ၵွပ်ႈပိူဝ်ႈဢုပ်ႇၵၢတ်ႇမီးဝႆႉၼၼ်ႉ တိုၼ်းမႅၼ်ႈယူႇ လိူင်ႈၵၼ်လုၵ်ႈလၢၼ် ၸမ်ၵၼ်ဝႃႈ ၼၢင်းယိင်းလႄႈမၢဝ်ႇ ပဵၼ်ၽူႈၵူပ်ႉၵႂႃႇ ၵူၼ်းၸႂ်မီးၶႂ်ႈႁၵ်ႉ ယူႇၵေႃႈႁိုဝ်မီးၵူၼ်းသဝ်း ယူႇၵႂႃႇယူႇပေႃးဢၢင်ႈမိူင်းၼၼ်ႉၵႃႈ တၢင်းႁၵ်ႉၶႂ်ႈၼႂ်းၸႂ် တီႈႁူမ်ၸွမ်းၶႂ်ႈ။ လၢတ်ႈဝႃႈပဵၼ်ၼူၵ်ႉဢွၼ်ႇၵေႃႈ ထိုင်ၽၢဝ်ႇမၼ်းပေႃးတၢင်ႇမိၼ် ယိင်းသၢဝ်မၢဝ်ႇပၢၼ် 16 မီးၵူႈၵၼ်သေ ပႃႇတၼ်းၼမ်ႉသႂ် ၸမ်ၵၼ်ဝႃႈ ၵွပ်ႈပိူဝ်ႈလၢတ်ႈၵေႃႈ ပဵၼ်မႅၼ်ႈၸႂ် ၸႂ်ပဵၼ်ပေႃႈႁၢင်ႉၼႆၵေႃႈ မေႃႁၵ်ႉယိုၼ်းယၢဝ်း ၵႂႃႇလႄႈ ၶဝ်ၵေႃႈ ၶဝ်မွင်းဝႃႈ ဢူႈလူး လုင်းၵေႃႈမီးဢူၵ်းၸႂ် မေႃႁၵ်ႉၸွမ်းၸႂ်။ လၢတ်ႈဝႃႈပဵၼ်ၼူၵ်ႉဢွၼ်ႇၵေႃႈ ထိုင်ၶၢဝ်းမၼ်းပေႃးၸၢင်ႈမိၼ် ယိင်းသၢဝ်မၢဝ်ႇပၢၼ် 16 ၵေႃႈ မီးၸူးၵၼ်သေ ပႃႇတၼ်းၼမ်ႉၶႂ်ႈၸမ်ၵၼ်ဝႃႈ ၵွပ်ႈပိူဝ်ႈလၢတ်ႈၵေႃႈ ပဵၼ်မႅၼ်ႈၸႂ် ၸႂ်ပဵၼ်ပေႃႈႁၢင်ႉၼႆၵေႃႈ မေႃႁၵ်ႉယိုၼ်းယၢဝ်း ၵႂႃႇလႄႈ ၶဝ်ၵေႃႈ ၶဝ်ဝၢင်းဝႃႈ ဢူႈလူး မေႃႁၵ်ႉၸွမ်းၸႂ်။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၶႃႈ ပၢၼ်ပဵၼ်ၵူၼ်း မၢင်ၵေႃႉၵေႃႈႁၢင်ႉဝၼ်း မၢင်ၵေႃႉၵေႃႈႁၢင်ႉဝူင်ႈ မၢင်ၵေႃႉၵေႃႈႁၢင်ႉလိူၼ် မၢင်ၵေႃႉၵေႃႈႁၢင်ႉပီ မၢင်ၵေႃႉၵၢမ်ႇလီၼႆလႄႈ လႆႈပဵၼ်ႁၢင်ႉတေႃႇၸူဝ်ႈတေႃႇပၢၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မၼ်းယူႇတီႈၵူၼ်းႁဝ်း တီႈလႆႈႁၢင်ႉတေႃႇၸူဝ်ႈတေႃႇပၢၼ် ၵွပ်ႈပိူဝ်ႈမီးဢၵျၢင်ႉတူဝ်ၵဝ်ႇလူး ဢၵျၢင်ႉယွၵ်ႇၸိူဝ်းၼႆႉလူး ၵေႃႈလႆႈပဵၼ်ၵူၼ်းႁၢင်ႉတေႃႇၸူဝ်ႈတေႃႇပၢၼ်ၵူၺ်းလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈလႆႈၽိတ်းပိူင်ႁိုင်ၵိုင်ႇၵႂႃႇၼႆၵေႃႈ ပိူၼ်ႈႁူႉၸၵ်းမူၼ်ႉမႄးလူလွမ်လုမ်းလႃး ဢၵျၢင်ႉတူဝ်ၸဝ်ႈၵဝ်ႇ တင်းမူတ်းသႂ်တူဝ်ၸဝ်ႈၵဝ်ႇသေလႄႈ ပိူၼ်ႈၵေႃႈၶိုၼ်းပဵၼ်ႇပွၵ်ႈမႃး ပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေး တီႈလီတေႃႇၵၼ်ၵႂႃႇၼႃႇ။ လႆႈႁၢင်ႉဝၼ်း လႆႈႁၢင်ႉဝူင်ႈ လႆႈႁၢင်ႉလိူၼ်ႁၢင်ႉပီ ၵႃႈၼၼ်ႉၵူၺ်းလူးၼေႃႈ။ ပၼ်ၼိၼ်ပၼ်ႁႅင်းၶႃႈ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃၶႃႈ ၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တႃႇတီႈတေတႆႈလိူၼ်သီႇမူၼ်းၵၼ် တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ၼၢင်းၵၼ်ယႃႇ ၸပ်းၵၼ်တင်းသႅင်ၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇၵျွင်းဝတ်ႉၽြႃးသိင် ဝၼ်းမိူဝ်ႈၽုၵ်ႈ ပုၵ်ႉၸေႃႇမႃးလႆႈ ၵူၺ်းၼႃႇ ပႆႇလီတေဢဝ်ၽႂ်ၸပ်းတဵၼ်းတႆႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးၶႃႈ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ တၢင်းၶူဝ်မုင်း သႃလပီး ပီႈၼွင်ႉႁိမ်းႁွမ်း လႅၼ်လိၼ်ႁၢင်လူင် သႃလပီး လမ်းပုၼ်း ၵဵင်းမႆႇ ၸႃႉၸိူဝ်းၼႆႉၵေႃႈ ၸမ်ၼႃႇၶႃႈ။ ပီႈၼွင်ႉတၢင်းမူၵ်ႉၶူၵ်ႉလူင် မူၵ်ႉၶူၵ်ႉၼွႆႉ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်ႉတီႈ 5 ႁွင်ႈတီႈ 5 ၼႆၶႃႈ ပီႈၼွင်ႉၼွင်ႁွႆၼေႃႈ ၵႂႃႇပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၽုၵ်ႈ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 19 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ်သီႇလေႃႇ လိူၼ်သီႇမႂ်ႇ ၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ လိူၼ်သီႇ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တီႈၸႃႉ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃႇ။ ၵူၼ်းဝၼ်းဢၢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်သီႇ ၸွင်ႇလႆႈ လႆႈလီၼႃႇၶႃႈ။ ယႃႇပေလႆႈၵၢတ်ႇလႆႈၸႃႉ။ ဝၼ်းဢၢင်ႇၵႃႇ ဢမ်ႇဝႃႈဝၼ်းလီဝၼ်းပႅတ်ႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉသိုဝ်ႉ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ႁဵတ်းမႄးယႃႈၶႂၢၵ်ႈ သွင်ၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ၼႆႉ သိုဝ်ႉၵႅတ်ႉသိုဝ်ႉၵဵင်း ပိူၼ်ႈလႄႇၵၼ်လႃးလႃး။ မိူဝ်ႈၽုၵ်ႈ တၢင်းတိမ်ႇလီ တူၵ်းသႂ်ႇတီႈၽႆးပႃး ဢမ်ႇလီတေၸႃႉ ႁဵတ်းမႄးယႃႈၶႂၢၵ်ႈ သွင်ၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီၽဝ်ႁႆႈၽဝ်ၼႃးၵၼ်ၼေႃႈ ပီႈၼွင်ႉႁဝ်းၶႃႈ မိူင်းမူဝ်းၼႃႈ။ ၵူၼ်းႁဝ်းတေလႆႈပဵၼ်ယေႃးၵႃႇၵၼ်ၼမ် ဢမ်ႇလီႁဵတ်းၶႃႈ ႁူမ်ႈမိုဝ်းတေႃႇၵၼ်ၶႃႈ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ် မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၽီၵိၼ်ၵူၼ်းပႃး ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးယူႇဝၢင်းလဵဝ်ႁိူၼ်းလဵဝ် ဝၢၼ်ႈလဵဝ်ၵၼ် ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဢၢပ်ႈပဵၼ်ၵပ်ႉပီႇ ဢၢပ်ႈသၢင်ႇလွင်း ဢမ်ႇလီႁဵတ်းၶႃႈ ပဵၼ်ၽီၵိၼ်ၵူၼ်း မၼ်းတေယႃႉတဝ်ႈၵဝ်းတေႃႇၵၼ်။ ပၢႆမၼ်းပေႃးပဵၼ်ဝၼ်းမႁႃႇသရေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇ ႁိူဝ်ႉပႅတ်ႈလၢႆလၢႆ ဢမ်ႇမီးဢမျၢတ်ႈၼမ်တွၼ်း။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇ။ ၵူၺ်းၼႃႇဝႃႈ လွင်ႈၼႃႈၵၢၼ်ႁဝ်း ႁဝ်းသိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉလၢႆးၶႃႈ မိူင်းၵိုင် မႃးပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ မိူင်းတူၼ် မိူင်းဝႃႈ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူဝ်သိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ။ ၸႃႉၸိူဝ်းၼႆႉ ၵပ်းသိုပ်ႇတီႈလၢင်းၶိူဝ်း တၢင်ႉယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်းၼမ်ႉလၼ်ႈ ၼမ်ႉၶမ်းၼမ်ႉလၼ်ႈ။ ၵပ်းသိုပ်ႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း တၢင်းမိူင်းတႆး လိူၼ်သီႇမူၼ်း ႁႂ်ႈလႆႈၵူဝ်းၵႂၢႆႇတႆႈၵၼ်ၶႃႈ။ သိုဝ်ႉလူတ်ႉလႃးၵႃးၶီႇၼေႃႈ ပွၵ်ႉတေႃႇႁူး တီႈ 20 ၶႃႈ၊ သွၵ်ႉၵျႃႇ တီႈ 22 ၶႃႈ၊ ၸၼေႇ တီႈ 23 ယဝ်ႉၵေႃႈ လိူၼ်သီႇမူၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈဝႃႈငၢႆႈထွမ်ႇၵႂၢမ်း မီးလၢၼ်ၵေႃႈ ႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ယူႇၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။